မႂ်ႇသုင်ၶႃႈ ၵူၼ်းႁဝ်းၵမ်ႈၼမ်ၼႆႉ မိူဝ်ႈဝႃႈႁဝ်းသုမ်းသေဢၼ်ၼႂ်းၽဝႁဝ်းယဝ်ႉၼႆ ႁဝ်းၸင်ႇၵွႆႈႁူႉၵႃႈၶၼ်မၼ်း။ မိူၼ်ဝႃႈႁဝ်းမီးၵေႃႉႁၵ်ႉလီပေႃးၼႆ ပေႃးဝႃႈႁဝ်းပႆႇထူပ်းၺႃးၵေႃႉႁၵ်ႉဢမ်ႇလီပေႃးၼႆၸိုင် ႁဝ်းပႆႇႁူႉၵႃႈၶၼ်ၵေႃႉႁၵ်ႉဢၼ်လီတေႃႇႁဝ်း။ ၵေႃႉႁၵ်ႉလီႁဝ်းၼၼ်ႉ မိူဝ်ႈဝႃႈၶဝ်မီးယူႇ ၶဝ်ႁၵ်ႉႁဝ်းယူႇ ႁဝ်းဢမ်ႇသူႈသႂ်ႇၸႂ်ၶဝ် ႁဝ်းဢမ်ႇသူႈႁၼ်ထိုင်လွင်ႈလီၶဝ်။ ၵူၺ်းၵႃႈ ထိုင်ဝၼ်းၼိုင်ႈမႃး ႁဝ်းပွႆႇၽႃၶဝ်သေ ႁဝ်းၵႂႃႇထူပ်းထႅင်ႈၵေႃႉမႂ်ႇ ၵူၺ်းၵႃႈၵေႃႉမႂ်ႇၼၼ်ႉ ဢမ်ႇလီတေႃႇႁဝ်း ဢမ်ႇႁၼ်ထိုင်ၼမ်ႉၸႂ်ႁဝ်း ဢမ်ႇပေႃးႁၵ်ႉႁဝ်း ႁဵတ်းလႆႈတေႃႇႁဝ်းပေႃးၼႆၸိုင် ထိုင်မိူဝ်ႈၼၼ်ႉမႃးယဝ်ႉ ႁဝ်းၵႆႉဝူၼ်ႉႁၼ်ထိုင်ၶိုၼ်း ၵေႃႉႁၵ်ႉၵဝ်ႇႁဝ်းဢၼ်လီတေႃႇႁဝ်းၼၼ်ႉ။ ထိုင်မိူဝ်ႈၼၼ်ႉမႃး ႁဝ်းၸင်ႇၵွႆႈႁူႉၵႃႈၶၼ် ၵေႃႉႁၵ်ႉဢၼ်လီတေႃႇႁဝ်းၼၼ်ႉ။ ၵူၺ်းၵႃႈ မိူဝ်ႈၼၼ်ႉ မၼ်းတူၵ်းလိုၼ်းၵႂႃႇယဝ်ႉ။ တီႈၼႆႈ ၶႂ်ႈလၢတ်ႈဝႃႈႁိုဝ်လႃႇ ပေႃးၼႆၸိုင် ၸူဝ်ႈႁဝ်းမီးၶၢဝ်းယၢမ်းလႆႈႁၵ်ႉၵေႃႉႁၵ်ႉလီယူႇၼၼ်ႉ ႁဝ်းလူဝ်ႇႁၼ်ထိုင်ၵႃႈၶၼ်ၶဝ်။ ဢမ်ႇၸႂ်ႈဝႃႈ ပေႃးသုမ်းၶဝ်ၵႂႃႇယဝ်ႉသေ ၸင်ႇၵွႆႈႁၼ်ၵႃႈၶၼ်ၶဝ် ဢမ်ႇၸႂ်ႈ။ ပေႃးဝႃႈသုမ်းၶဝ်ၵႂႃႇသေ ၸင်ႇၵွႆႈႁၼ်ထိုင်ၵႃႈၶၼ်ၶဝ် ပေႃးၼႆၸိုင် မၼ်းတေတူၵ်းလိုၼ်းၵႂႃႇ။ ၵူႈလွင်ႈလွင်ႈဢၼ်မီးယူႇၸွမ်းႁဝ်းၼႆႉ ႁဝ်းလူဝ်ႇလႆႈႁူႉၵႃႈၶၼ်မၼ်း။ ၵွပ်ႈၼၼ် တၢင်းႁၵ်ႉဢၼ်ဝႃႈၼႆႉ ၸူဝ်ႈဝႃႈၶဝ်တိုၵ်ႉလီတေႃႇႁဝ်းယူႇ ႁဝ်းလူဝ်ႇလႆႈႁၼ်ထိုင်ၵႃႈၶၼ်ၶဝ် ႁဝ်းလူဝ်ႇႁၼ်ထိုင်လွင်ႈလီၶဝ်။ ယႃႇပႂ်ႉႁႂ်ႈသုမ်းၶဝ်ၵႂႃႇသေ ၸင်ႇၵွႆႈႁၼ်ထိုင်လွင်ႈလီၶဝ်ၼႆ။ ဢေႃႈၶႃႈ ဝူၼ်ႉဝႃႈ ၶလိပ်ႉဢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၸဝ်ႈႁဝ်းၸွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။